တၵႃႇၵေႃႉၼႆႉ ထၢမ်မႃးဝႃႈ မႂ်ႇသုင်ၶႃႈ ၸဝ်ႈၶူးၶႃႈ တပႄးၶႃႈ ယွၼ်းထၢမ်ၶႃႈဢေႃႈ။ သထေးၸေႃးရိယႃႉၼႆႉ မၼ်းၸဝ်ႈသူင်ၵျိူၵ်ႈ လွင်ႈလူႇလွင်ႈတၢၼ်း ၽိူဝ်ႇမၼ်းလႆႈလူႉလႆႈတၢႆႁၢႆၵႂႃႇၼႆႉ ဢပျၢတ်ႈတၢင်းၽိတ်းမၼ်း သမ်ႉလႆႈၵႂႃႇထိုင်မိူင်းငရၢႆးၶႃႈလႃႇ ၼႆဝႃႈ ယွၼ်ႉပိူဝ်ႈသင် ၼႆဝႃႈၼႃႇ။ ဢၼ်ၼႆႉတႄႉၵေႃႈ လႅပ်ႈတေပဵၼ် ယွၼ်ႉပိူဝ်ႈဝႃႈ မၼ်းဢမ်ႇဝႆႉၸႂ်လႆႈ ဢမ်ႇပွႆႇဝၢင်းလႆႈ ဢုပႃႇတၢၼ်ႇ မိူဝ်ႈၽွင်းမၼ်းၸမ်တၢႆၼၼ်ႉ မၼ်းၵေႃႈ မၼ်းတေၸႂ်တိတ်းသေမဵဝ်းမဵဝ်း မၼ်းၵေႃႈ မၼ်းတေၸႂ်တိတ်း လွင်ႈတၢင်းၽိတ်းမၼ်းဝႆႉသေပိူင်ပိူင် ဢၼ်မၼ်းလႆႈယၢမ်ႈႁဵတ်းၽိတ်းမႃး ဢိတ်းဢိတ်းဢွတ်ႇဢွတ်ႇၼၼ်ႉၼႃႇ။ မၼ်းၸႂ်ႈ မၼ်းလႆႈယၢမ်ႈႁဵတ်းၽိတ်းသိၼ်မႃးႁႃႉ မၼ်းၵေႃႈ မၼ်းယၢမ်ႈပႅတ်ႉပိူၼ်ႈမႃးႁႃႉၼၼ်ႉၼႃႇ ယၢမ်ႈၵႂႃႇၶႃႈယၢမ်ႈသႂ်ႇၸႂ်ပိူၼ်ႈႁႃႉ ၸိူဝ်းၼၼ်ႉ ယၢမ်ႈလၵ်ႉပိူၼ်ႈမႃးႁႃႉ ၸိူဝ်းၼၼ်ႉ ၸႃႉၵႂႃႇၼႃႇ။ ပုတ်ႉထၽြႃးပဵၼ်ၸဝ်ႈဝႃႈ မိူဝ်ႈၽွင်းႁဝ်းၸမ်တၢႆၼၼ်ႉ သင်ၸိူဝ်ႉဝႃႈ ႁဝ်းမီးၸႂ်ၸပ်းပႅၼ်ႇ ၸႂ်ဢုပႃႇတၢၼ်ႇ တီႈလွင်ႈဢမ်ႇလီၼႃႇ တီႈလွင်ႈႁၢႆႉလွင်ႈမိူၵ်ႈၼႆၸိုင် ၽိတ်းၵိၼ်ၼႅင်ယူႇ ၼႅင်ၸႂ်ဝႆႉယူႇၸိူဝ်းၼၼ်ႉ မၼ်းၵေႃႈတေပဵၼ်တေႃးသ လေႃးၽဝႆႉၸိူဝ်းၼၼ်ႉၼႆ တေၸၢင်ႈႁဵတ်းႁႂ်ႈႁဝ်းတူၵ်းထိုင်ငရၢႆးလႆႈ တူၵ်းထိုင်ဢပႄႇသီႇပိူင်လႆႈၼေႃႈ။ ၸိူင်ႉပိၵ်ႉတႃႇၵေႃႈပဵၼ်လႆႈ မၼ်းၵေႃႈပဵၼ်သတ်းတိရိတ်ႉသၢၼ်ႇၵေႃႈ ၸၢင်ႈပဵၼ်လႆႈ ပေႃးဝႃႈပဵၼ်ၽေႃးႁဝႆႉယူႇၼေႃႈ။ မိူၼ်ၸိူင်ႉၸဝ်ႈပႃးၼိုင်ႈၼႃႇ ပဵၼ်တုပဵၼ်ရႁၢၼ်းၵွၼ်ႇၼႃႇ ၸဝ်ႈတိသ်ႉသမထေးၼႆႉ မိူဝ်ႈပၢၼ်ပုတ်ႉထၽြႃးပဵၼ်ၸဝ်ႈၼၼ်ႉၼႃႇ ၸဝ်ႈၶူးတိသ်ႉသၼၼ်ႉ မၼ်းပဵၼ်ၽူႈမီးသိၼ် ပဵၼ်ၽူႈဢၼ်သိၼ်မၼ်ႈၵေႃႉၼိုင်ႈ။ ၵူၺ်းၵႃႈ မိူဝ်ႈၽွင်းမၼ်းၸမ်တၢႆၼၼ်ႉ ဢမ်ႇပွႆႇၽႃႈလႆႈဢုပႃႇတၢၼ်ႇ ၵႂႃႇၸႂ်ၸပ်းပႅၼ်ႇတီႈၽႃႈဢၼ်ပႆႇလႆႈယွမ်းလႆႈၶိုၼ်း။ ၵႃႈၵၢင်ၶိုၼ်းလိုၵ်ႉမႃး မၼ်းၸဝ်ႈလႆႈပဵၼ်ယေႃးၵႃႇ ၸဵပ်းမႆႈၶႆႈၼၢဝ်ႁႅင်းၼႃႇသေလႄႈ သမ်ႉဢဝ်လွၼ်ႇၵႂႃႇ မိူဝ်ႈၼၼ်ႉၼႃႇ။ မိူဝ်ႈၽွင်းမၼ်းၸဝ်ႈလွၼ်ႇၼၼ်ႉ ၸႂ်မၼ်းၸဝ်ႈလႆႈၸပ်းၸႂ်ပႅၼ်ႇ ဢၼ်ပဵၼ်ဢုပႃႇတၢၼ်ႇ ၸွမ်းၽႃႈၽိုၼ်ၼၼ်ႉသေလႄႈ ဢမ်ႇပွႆႇဝၢင်းလႆႈလႄႈ မိူဝ်ႈၽွင်းၼၼ်ႉၵေႃႈ မၼ်းဢမ်ႇၶုၵ်းၸႂ်လႆႈ သိၼ်သီႇလ သိၼ်သႂ် ဢၼ်မၼ်းၸဝ်ႈမီးၼၼ်ႉသေလႄႈ လႆႈပဵၼ်ပဵၵ်ႉတႃႇမဵၼ်း လႆႈပဵၼ်ၽီၽဵတ်ႇမဵၼ်း ယူႇၸွမ်းၽႃႈလိူင်သၢင်ႇၵၢၼ်းၼၼ်ႉ 7 ဝၼ်းၼၼ်ႉၶႃႈၼႃႇ။ မၼ်းမီးၸႃႇတၵဝႆႉ ၼႂ်းပိုၼ်းပုတ်ႉထၽြႃးပဵၼ်ၸဝ်ႈၼႃႇ။ ၵေႃႈမီးၸႃႇတၵထႅင်ႈဢၼ်ၼိုင်ႈ ၼၢင်းႁေႃၶမ်းမၼ်ႇလိၵႃႇၼႆႉ ယၢမ်ႈႁဵတ်းတၢင်းလူႇတၢင်းတၢၼ်း ယႂ်ႇယႂ်ႇလူင်လူင် ဢၼ်ဢမ်ႇမီးသင်တႅၵ်ႈဝႃႈၼေႃႈ ဢသတိသတႃႇၼ ၼႆၼၼ်ႉၼႃႇ။ ပဵၼ်တႃႇၼတၢင်းတၢၼ်း ဢၼ်ဢမ်ႇမီးသင်တႅၵ်ႈ ဢၼ်ဢမ်ႇမီးသင်မိူၼ်ၼၼ်ႉ။ ဢၼ်ၼၼ်ႉၵေႃႈ ယွၼ်ႉပိူဝ်ႈဝႃႈ ဢမ်ႇၶၢမ်ႇသုမ်းသရေႇၼႃႈတႃတူဝ်ၵဝ်ႇဝႆႉ လႆႈပႅတ်ႉလႅၼ် ၽူဝ်မၼ်းၼႃႇ ဢၼ်ပဵၼ်ၶုၼ်ႁေႃၶမ်းၵေႃးသလႃႉၼၼ်ႉ ၵႂႃႇပွၵ်ႈၼိုင်ႈသေ ဝၢႆးသေမၼ်းၼၢင်းၸမ်တၢႆၼၼ်ႉၼႃႇ ယွၼ်ႉပိူဝ်ႈၵႂႃႇၶုၵ်းၸႂ်လႆႈ ဢၵုသူဝ်ႇ ဢၼ်မၼ်းလႆႈပႅတ်ႉဝႆႉ ၶုၼ်ႁေႃၶမ်းၼၼ်ႉသေ လႆႈၵႂႃႇတူၵ်းထိုင်ငရၢႆး 7 ဝၼ်းၼၼ်ႉၼႃႇ။ ဢၼ်ၼၼ်ႉၵေႃႈ မီးဝႆႉၸႃႇတၵမၼ်းယူႇၼႃႇ။ ယွၼ်ႉပိူဝ်ႈၼၼ်လႄႈ ပဵၵ်ႉသမ်ႉဝႃႈ ႁဝ်းတေမီးၵၢၼ်လူႇၵၢၼ်တၢၼ်းဝႆႉ ၼမ်တၢၼ်ႇလႂ် ဢမ်ႇၼၼ် ႁဝ်းတေမီးသိၼ်သီႇလဝႆႉ ၼမ်တၢၼ်ႇလႂ်ၵေႃႈ မီးသိၼ်သီႇလဝႆႉ ၶိုၵ်ႉၶႅမ်ႉတၢၼ်ႇလႂ်ၵေႃႈယဝ်ႉ မၼ်းဢမ်ႇတမ်းၸႂ်လႆႈၼႃႇ။ တၢင်းတၢႆၼၼ်ႉ တၢင်းၵႂႃႇႁဝ်းၼၼ်ႉ သင်ၸိူဝ်ႉဝႃႈ ႁဝ်းဢမ်ႇပဵၼ်ၸဝ်ႈဢရိယႃႇ ဢမ်ႇပဵၼ်ၸဝ်ႈသေႃးတႃႇပၢၼ်ႇၼႆတႄႉ တီႈဢေႇသုတ်းမၼ်း ဢမ်ႇပဵၼ်ၸဝ်ႈသေႃးတႃႇပၢၼ်ႇၼႆတႄႉ ယင်းၸၢင်ႈတူၵ်းထိုင်ငရၢႆး ပိၵ်ႉတႃႇ ဢသုရၵေႇ သတ်ႉတရိတ်ႉသၢၼ်ႇ ဢၼ်ပဵၼ်ဢပႄႇသီႇပိူင်ၸိူဝ်းၼႆႉယူႇၼႆ မၼ်းမီးပိူင်တႅၵ်ႈမၼ်း မၼ်းမီးဝႆႉ ၸႃႇတၵ ဢၼ်ၵမ်ႉယၼ်မၼ်းဝႆႉယူႇၼေႃႈ။ ယွၼ်ႉပိူဝ်ႈၼၼ်လႄႈ ၵူၼ်းႁဝ်းမိူဝ်ႈၸမ်တၢႆၼႆႉ မၼ်းလမ်ႇလွင်ႈၼေႃႈ ၸႂ်ႁဝ်းၼၼ်ႉ ယႃႇလူဝ်ႇမေႃဝႆႉၸႂ် ၵိုင်ႇလီၽိုၵ်း ၵိုင်ႇလီထွမ်ႇ လီႁဵၼ်းႁူႉၼမ်ၼမ်ၼႃႇ။ တႃႇတေမေႃဝႆႉၸႂ်ၼၼ်ႉၵေႃႈ ႁဝ်းၵိုင်ႇလီၽိုၵ်း ႁဵတ်းၵၢၼ်ၽႃႇဝၼႃႇ ႁဵတ်းၵၢၼ်ဝိပသ်သၼႃႇလႄႈ ၵိုင်ႇလီၽိုၵ်းထွမ်ႇတြႃး ၽိုၵ်းထွမ်ႇထမ်းဝႆႉၼမ်ၼမ်ၼႆ။ ပုတ်ႉထၽြႃးပဵၼ်ၸဝ်ႈဝႃႈ ပေႃးႁဝ်းလႆႈ ႁဝ်းတွင်းလႆႈ မိူဝ်ႈၽွင်းႁဝ်းၸမ်တၢႆၼၼ်ႉ သင်ၸိူဝ်ႉဝႃႈ ႁဝ်းၶုၵ်းၸႂ်လႆႈထမ်း ႁဝ်းတွင်းလႆႈထမ်း ႁဝ်းၶူၼ်ႉၶႆႈထမ်းၼႆၵေႃႈ ၸႂ်ႁဝ်းၸပ်းၸမ် ၸပ်းထမ်းၼႆ ႁဝ်း မၼ်းၵေႃႈ ႁဝ်းလႆႈထွမ်ႇတြႃးၼႆ တီႈႁဝ်းၸၢင်ႈလႆႈထိုင်တီႈသုၶ ၵတ်းယဵၼ်သိူဝ်းသႃႇလႆႈ တီႈသုၵတိလႆႈၼၼ်ႉၼႃႇၼႃႇ။ မၼ်းၵေႃႈ ယင်းၸၢင်ႈပဵၼ်ၸဝ်ႈဢရိယႃႇလႆႈ ပဵၼ်သေႃးတႃႇပၼ်ႇ သၵတႃႇ ဢၼႃႇၵၢမ်ႇလႆႈၵွၼ်ႇၼႃႇ။ ပုတ်ႉထၽြႃးပဵၼ်ၸဝ်ႈႁဝ်းဝႆႉယူႇၼေႃႈ။ ၼႂ်းၼၼ်ႉ ၶတ်းၸႂ်ႁဵတ်းၵၢၼ်ၽႃႇဝၼႃႇ ၶတ်းၸႂ်ၶႅင်ႇၵမ်သီႇလ ၶတ်းၸႂ်ႁဵတ်းၵၢၼ်ဝိပသ်သၼႃႇၼေႃႈ ၶတ်းၸႂ်ထွမ်ႇထမ်းတြႃး ထွမ်ႇထမ်ႇမၼမ်ၼမ် ယႃႇႁဵတ်းၼမ် ယႃႇပေႁၢၼ်ႉၸႂ် ယႃႇပေပဵင်းပေႃးၸႂ် ၼႂ်းၵၢၼ်လူႇၵၢၼ်တၢၼ်းၼၼ်ႉၵူၺ်း ႁဵတ်းပႃးၵၢၼ်သီႇလ လႄႈ ၽႃႇဝၼႃႇၸွမ်းၶႃႈၼႃႇ။